မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၶႆႇၵႆႇၼႆႉၶႃႈ။ ဢေႃႈ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၶဝ်ၼႆႉၵေႃႈ မီးလွင်ႈထၢင်ႇထိူမ်ဝႃႈ သိုဝ်ႉၺႃးၶႆႇၵႆႇ ဢၼ်တူႉဢၼ်ပွမ်မၼ်းႁိုဝ် ဝႃႈၼႆ။ ဢေႃႈ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 5 ပီ 2025 တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈႁပ်ႉတိူင်ႇလၢတ်ႈတီႈ ၵူၼ်းဝၢၼ်ႈ တီႈၸႄႈဝဵင်းရတၼႃးပီး ၸႄႈတွၼ်ႈၼွင်ၶၢႆဝႃႈ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၶမ်ႈ 7 မူင်းၶိုင်ႈၼၼ်ႉ လႆႈမီးၵူၼ်းသွင်ၵေႃႉၽူဝ်မေး ႁေႃႈတင်းၵႃးဝႅၼ်ႇ လူတ်ႉၵဵင်ႇသေၵေႃႈ မႃးလႄႇႁႃၶၢႆၶႆႇ တီႈၼႂ်းမူႇဝၢၼ်ႈၶဝ်ၼႆႉၶႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢွၼ်ၵၼ်သိုဝ်ႉ ၶႂ်ႈဝႃႈတင်းဝၢၼ်ႈၼႆႉၼႃႇ ၼိုင်ႈႁိူၼ်းလႄႈ သိုဝ်ႉၼိုင်ႈၽႅင်ထိုင်သွင်ၽႅင် ၵွပ်ႈပိူဝ်ႈဝႃႈ ၶႆႇၵႆႇမၼ်းႁူၺ်ႇယႂ်ႇလီၼႃႇ ၵႃႈၶၼ်မၼ်းၵေႃႈ သၢင်ႇထုၵ်ႇ ၼိုင်ႈၽႅင်လႂ်ၼႆႉ 130 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈသိုဝ်ႉမႃးယဝ်ႉၼႆ ၵႂႃႇၸၢမ်းတူမ်ႈၵိၼ်တူၺ်းၼႆၵေႃႈ မိူၼ်ႁၢင်ႈၽၢင်ႁၢင်ႈမၼ်း လၢၵ်ႇလၢၵ်ႇလၢႆးလၢႆးၼႆၼႃႇ ၶႆႇၶၢဝ်မၼ်းၼႆႉသမ်ႉ မိူၼ်ၸိူင်ႉၼင်ႇ ၶျွၵ်ႉၶျေႃးဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ၵႂၢမ်းထႆးၶဝ်ဝႃႈပဵၼ်ဝုၼ်ႇၼႆၼေႃႈ မၼ်းဢမ်ႇမိူၼ်ၶႆႇၸိူင်ႉၼႆ မိူၼ်ၼင်ႇတီႈၶႆႇလႅင်မၼ်းၼၼ်ႉၵေႃႈ မိူၼ်ၵၼ်ဢေႃႈၶႃႈ။ မၼ်းပဵၼ်သၽႃႇဝ မၼ်းမီးၽၢင်ႁၢင်ႈ မိူၼ်ၼင်ႇပဵၼ်ၽွင်မိုၼ်ႈမိုၼ်ႈဝႆႉ ယဝ်ႉၵေႃႈမီးသဵဝ်ႇဢၢႆမဵၼ်ပႃး ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းဝၢၼ်ႈၶဝ်ၼႆႉၵေႃႈလၢတ်ႈဝႃႈ ၵူၼ်းဝၢၼ်ႈတႄႉၵေႃႈ ထၢင်ႇဝႃႈ ယုမ်ႇဝႃႈမၼ်းပဵၼ်ၶႆႇၵႆႇ ဢၼ်တူႉဢၼ်ပွမ်မၼ်းယဝ်ႉ ႁဵတ်းၼႆဢေႃႈ။ ဢၼ်ႁူၺ်ႇမၼ်းၵေႃႈ မီးႁွႆးတႅၵ်ႇ မိူၼ်ၸိူင်ႉဝႃႈ ၶဝ်ဢဝ်မႃးတေႃႇၵၼ်ဝႆႉ ႁဵတ်းၼႆၼႃႇ။ ၼိုင်ႈၽႅင်ၼႆႉ လႅပ်ႈတေမီးၶႆႇဢၼ်တႄႉမၼ်းၼႆႉ 4 ထိုင် 5 ႁူၺ်ႇၵႃႈၼၼ်ႉၵူၺ်း။ လိူဝ်ၼၼ်ႉတႄႉၵေႃႈ ပဵၼ်ၶႆႇဢၼ်တူႉဢၼ်ပွမ်မၼ်း ၸိူင်ႉၼႆ။ ၵူၼ်းဝၢၼ်ႈၶဝ်တႄႉၵေႃႈ ႁၼ်ဝႃႈမၼ်းထုၵ်ႇၼႆႁေလႄႈ ဢွၼ်ၵၼ်သိုဝ်ႉဝႆႉၼႂ်းမွၵ်ႈ 20 ၼႃႈႁိူၼ်း ၸိူင်ႉၼႆလူးၵွၼ်ႇ ႁဵတ်းၼႆဢေႃႈ။ ၽိူဝ်ႇမီးလွင်ႈထၢင်ႇထိူမ်ဝႃႈ ၶႆႇၵႆႇၼႆႉ မၼ်းလႅပ်ႈပဵၼ်ဢၼ်တူႉဢၼ်ပွမ်မၼ်းၼႆ ၸွမ်းႁႃၵူၼ်းၶၢႆမၼ်းၵေႃႈ ၵူၼ်းၶၢႆမၼ်းၼၼ်ႉ ႁေႃႈလူတ်ႉၵႃးသေ ဢွၵ်ႇမူႇဝၢၼ်ႈၵႂႃႇယဝ်ႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ ဢဝ်ၶႆႇတူဝ်ယၢင်ႇမၼ်းၼႆႉၶႃႈၼႃႇ တေၵႂႃႇႁႂ်ႈတၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ ထတ်းထႅင်ႈၵမ်းၼိုင်ႈဝႃႈ ပဵၼ်ၶႆႇပွမ်တႄႉယူႇႁႃႉ ၼႆၼၼ်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆးရတ်ႉဢွၵ်ႇဝႆႉၶႃႈ။ လွင်ႈၼႆႉၼႆႉ ၶႃႈတႄႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၽႂ်လႆႈတီႈလႆႈထွမ်ႇလႆႈငိၼ်းယဝ်ႉၵေႃႈ ၶႅၼ်းတေႃႈသိုပ်ႇပိုၼ်ၽႄႈသျႄးၵႂႃႇ ၼမ်ၼမ်သေၵမ်းၶႃႈၼေႃႈ။ ႁႂ်ႈလႆႈၾၢင်ႉသတိၵၼ်ၼႆၶႃႈ။ ပေႃးဝႃႈပိူၼ်ႈမႃးၶၢႆ တၢင်းၵိၼ်တၢင်းယမ်ႉ ၶၢႆၶႆႇ ပေႃးဝႃႈၵႃႈၶၼ်မၼ်းထုၵ်ႇဝႃႈသင်ဝႃႈၸိူင်ႉၼႆ မိူဝ်ႈႁဝ်းၶႃႈတေသိုဝ်ႉၼၼ်ႉၵေႃႈ ႁႂ်ႈလႆႈဝူၼ်ႉတူၺ်းလီလီသေၵွၼ်ႇၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူဝ်ၸၢင်ႈသိုဝ်ႉၺႃး ဢၼ်တူႉဢၼ်ပွမ်မၼ်းၼႆၶႃႈ။ ႁဝ်းၶႃႈသိုဝ်ႉၺႃး ဢၼ်တူႉဢၼ်ပွမ်မၼ်းၼၼ်ႉၶႃႈၼေႃႈ မၼ်းၵႃႈၶၼ်သၢင်ႇထုၵ်ႇၼႆၵူၺ်း ဢမ်ႇၸႂ်ႈၼႃႇ။ ပေႃးဝႃႈႁဝ်းၶႃႈမႃးၵိၼ်မႅၼ်ႈၺႃးၼႆၸိုင် မၼ်းတေၸၢင်ႈတိူဝ်ႉၶိုၵ်ႉတေႃႇပၢႆးယူႇလီႁဝ်းၶႃႈၼၼ်ႉ တႄႉတႄႉဝႃႈဝႃႈၼႆၼၼ်ႉၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။